မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ ၵမ်းၼႆႉ တေဢဝ်တူဝ်ၼပ်ႉလီလီ မႃးပၼ် ၼိုင်ႈၵူႈၶႃႈ။ တူဝ်ၼပ်ႉၵူႈၼႆႉတႄႉ ပဵၼ်တူဝ်ၼပ်ႉတီႈလီတႄႉတႄႉၼႃႇ၊ ပဵၼ်တူဝ်ၼပ်ႉလီတႄႉတႄႉ။ လီၸိူင်ႉႁိုဝ်လႃႇၼႆ ၵူၼ်းႁဝ်းၼႆႉ ပိူၼ်ႈၵႆႉလႆႈယိၼ်းဝႃႈ မႂ်းဢမ်ႇၶိုတ်းၵၢပ်ႈၼႃႇ၊ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်၊ မၼ်းဢမ်ႇၶိုတ်းၵၢပ်ႈၼႆၵေႃႈ လႆႈယိၼ်း။ ပေႃးၽႂ်ၸႂ်ႉတူဝ်ၼပ်ႉ 4994 ၼႆႉ ပဵၼ်ၵူၼ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼႃႇ။ ပေႃးၽႂ်ၸႂ်ႉတူဝ်ၼပ်ႉ 4994 ပဵၼ်တူဝ်ၼပ်ႉၶိုတ်းၵၢပ်ႈၶိုတ်းပၢၼ်။ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းဢၼ်ၶိုတ်းၵၢပ်ႈၶိုတ်းပၢၼ် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ၵၢပ်ႈပၢၼ်ၾႆးၾႃႉၼႃႇ၊ ၵၢပ်ႈပၢၼ်ၾႆးၾႃႉ ပိူၼ်ႈၸႂ်ႉၾႆးၾႃႉ။ ပေႃးၵႂၢမ်းမိူင်းပိူၼ်ႈၼႆႉ ပိူၼ်ႈဝႃႈ သမႆထႅၵ်ႉၼူဝ်ႇလူဝ်ႇၵျီႇ၊ ပေႃးပဵၼ်ၵႂၢမ်းတႆးႁဝ်းၵေႃႈဝႃႈ ၶိူင်ႈၸႂ်ႉ ၶိူင်ႈတိုဝ်း ၶိူင်ႈမႆႉ ၶိူင်ႈမိုဝ်း ၸႂ်ႉၾႆးၾႃႉ ၶိုတ်းၵၢပ်ႈၶိုတ်းပၢၼ်ၼႃႇ။ ၾႆးၾႃႉၵေႃႈယဝ်ႉ ၾႆးလႅတ်ႇၵေႃႈယဝ်ႉ ၾႆးၼမ်ႉၵေႃႈယဝ်ႉ ပိူၼ်ႈၸႂ်ႉၾႆးတေႃႈလဵဝ်ၼႆႉ။ ပေႃးဝႃႈၽႂ်ၸႂ်ႉတူဝ်ၼပ်ႉ 94 ဢမ်ႇၼၼ်ၵေႃႈ 49 ၼႆႉၼႃႇ ပဵၼ်ၵူၼ်းလႅတ်း လႅတ်းတႄႉတႄႉၵမ်းလဵဝ်၊ ပဵၼ်ၵူၼ်းလၵ်း လၵ်းတႄႉတႄႉၵမ်းလဵဝ်၊ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ၶိုတ်းၵၢပ်ႈၶိုတ်းပၢၼ်တႄႉတႄႉၵမ်းလဵဝ်။ ၵႃႈပဵၼ်ၵၢၼ်ၼႂ်းမိူင်း ၵၢၼ်ၼွၵ်ႈမိူင်း ၵႃႈပဵၼ်ၵၢၼ်ၶၢဝ်ႇငၢဝ်း ၵႃႈပဵၼ်လိၵ်ႈလၢႆးပၢႆးပေႇ ၵႃႈပဵၼ်တၢင်းႁူႉ ၵပ်းၵၢႆႇလူၺ်ႈ လွင်ႈတႃႇတေၸႂ်ႉတိုဝ်း ၶိူင်ႈမႆႉၶိူင်ႈမိုဝ်း ဢၼ်မႃးၵၢပ်ႈပၢၼ်မႂ်ႇၼႆႉ ၵူႈၸိူဝ်ႉၸိူဝ်ႉ ၵူႈသႅၼ်းသႅၼ်း ၵူႈလွင်ႈလွင်ႈ ၵူႈမဵဝ်းမဵဝ်း ၶိူင်ႈမႆႉၶိူင်ႈမိုဝ်း ၶိူင်ႈၸႂ်ႉ ၶူဝ်းတိုဝ်းၼႃႇ ဢၼ်ၵႂၢမ်းမၢၼ်ႈၶဝ်ဝႃႈ လၢၵ်ႈၼၢၵ်ႈၼၼ်ႉၼႃႇၼေႃႈ။ လၢၵ်ႈၼၢၵ်ႈၵၢပ်ႈပၢၼ်မႂ်ႇ ၶိူင်ႈၸႂ်ႉၶူဝ်းတိုဝ်း ၵၢပ်ႈပၢၼ်မႂ်ႇ ၸၢၵ်ႈပၢၼ်မႂ်ႇ ၽူင်းပၢၼ်မႂ်ႇ ၶွမ်ႇပိဝ်ႇတိူဝ်ႇပၢၼ်မႂ်ႇ ပိူၼ်ႈဝႃႈႁင် မိုဝ်းထိုဝ်ပၢၼ်မႂ်ႇ ၵွင်ႈပၢၼ်မႂ်ႇ ၸၢၵ်ႈပၢၼ်မႂ်ႇ ၶိူင်ႈၸႂ်ႉၶူဝ်းတိုဝ်း ၵၢပ်ႈပၢၼ်မႂ်ႇ ဢၼ်ပေႃႇမႃးတေႃႈလဵဝ်ၼႆႉ ၶႂ်ႈပေႃႇမႃးၸိူင်ႉႁိုဝ်ၵေႃႈပေႃႇ။ ပေႃးဝႃႈၵူၼ်းမီးတူဝ်ၼပ်ႉ 4994 ၼႆႉ မၼ်းတၼ်းပိူၼ်ႈၵူႈမဵဝ်း မၼ်းတၼ်းပိူၼ်ႈၵူႈလွင်ႈ မၼ်းတၼ်းပိူၼ်ႈဢွၼ်တၢင်း ၼိုင်ႈမဵဝ်းၼိုင်ႈလွင်ႈ ၼိုင်ႈမဵဝ်းၼိုင်ႈလွင်ႈ။ ပေႃးပဵၼ်ၵူၼ်းဝူၼ်ႉၼႆၵေႃႈဝႃႈ ပေႃးပဵၼ်ၵူၼ်းဝူၼ်ႉလႅတ်းၼႆ လႅတ်းမွၵ်ႈၵႃႈႁိုဝ်ၼႆ ဝူၼ်ႉလႅတ်းၼိူဝ်ပိူၼ်ႈ ၼိုင်ႈမဵဝ်းၵူႈမဵဝ်း။ ပေႃးပဵၼ်ၵူၼ်းယၢင်ႈပႆၵႂႃႇၸွမ်းတၢင်းၵေႃႈ မၼ်းယၢင်ႈဢွၼ်တၢင်းပိူၼ်ႈ ၼိုင်ႈယၢင်ႈၵူႈမဵဝ်းၶႃႈၼႃႇ။ ပေႃးပဵၼ်ၵူၼ်းပႆတၢင်းၵေႃႈ မၼ်းပဵၼ်ၵူၼ်းဢၼ်ပႆလႅတ်းၼိူဝ်ပိူၼ်ႈ ၼိုင်ႈယၢင်ႈၵူႈမဵဝ်းမဵဝ်းၶႃႈ။ ပေႃးပဵၼ်ၵူၼ်းလႅၼ်ႈၶိုၼ်ႈၶုၼ်တႆၼႆၵေႃႈ မၼ်းၶိုၼ်ႈဢွၼ်တၢင်းပိူၼ်ႈ ပူၼ်ႉပိူၼ်ႈ ၼိုင်ႈသိၵ်ႈ ၼိုင်ႈသိၵ်ႈတႃႇသေႇၶႃႈ။ ၵူႈလွင်ႈၵူႈမဵဝ်းၶႃႈၼႃႇ။ ဢမ်ႇဝႃႈတၢင်းႁူႉ ဢမ်ႇဝႃႈၶၢဝ်ႇငၢဝ်း ဢမ်ႇဝႃႈလွင်ႈၼမ်ႉၵတ်ႉတၢင်းၶႅၼ်ႇၼႃႇ မၼ်းတိုၼ်းတူဝ်းတွၼ်းပိူၼ်ႈၵူႈမဵဝ်းၶႃႈ။ ၵမ်းၼႆႉ 4994 ၼႆႉသမ်ႉပဵၼ် ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးၸွႆႈထႅမ်ၼႆၶႃႈ။ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးၸွႆႈထႅမ်။ မိူၼ်ၸိူင်ႉၼင်ႇ ဢၼ်သၢမ်တူဝ်ၼႆႉ ၸပ်းၵၼ်ၵေႃႈ 499 994 9499 ၼႃႇ။ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးမုင်းၶိင်းပၼ်တႃႇသေႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ တူဝ်ၼပ်ႉ 499 994 9499 ပဵၼ်တူဝ်ၼပ်ႉၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်တႃႇသေႇ။ ၵူၼ်းၵေႃႉလႂ်ၸႂ်ႉၼႆၵေႃႈ ပဵၼ်တူဝ်ၼပ်ႉၸဝ်ႈထွတ်ႈၸဝ်ႈမျၢတ်ႈမုင်းၶိင်း။ ၼႂ်းတူဝ်ၼပ်ႉ 49 ၼႆႉၵေႃႈ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈမုင်းၶိင်းၼင်ႇၵဝ်ႇ။ ပေႃးဝႃႈဢုပ်ႇ ၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်း ၶၢႆၶူဝ်း ဢဝ်ၶဝ်ႈၼႂ်းမိူင်း ဢဝ်ဢွၵ်ႇၼွၵ်ႈမိူင်း ၶၢႆၶူဝ်းၶၢႆလဵင်း ၶၢႆၵုၼ်ႇၵႃႉတၢင်းၶၢႆ ဢဝ်ၶဝ်ႈၼွၵ်ႈမိူင်း ဢဝ်ဢွၵ်ႇၼွၵ်ႈမိူင်း ၶၢႆၶၢမ်ႈဝၢၼ်ႈၶၢမ်ႈမိူင်း ၶၢႆၶၢမ်ႈဢိူင်ႇ ၶၢႆၶၢမ်ႈဝဵင်းၼႃႇ ၶၢႆၶၢမ်ႈဝဵင်း ဝႄႈဝဵင်း ၶၢႆၶၢမ်ႈမိူင်းလႄႈမိူင်း ဢဝ်ၶဝ်ႈမႃးၶၢႆၵေႃႈလႆႈ ဢဝ်ဢွၵ်ႇၵႂႃႇၶၢႆၵေႃႈလႆႈၼႃႇ။ လွင်ႈတၢင်းၵႃႉတၢင်းၶၢႆၵေႃႈလီ လွင်ႈၵပ်းသိုပ်ႇၵေႃႈလီ လွင်ႈလၢတ်ႈၸႃၵေႃႈလီ လွင်ႈႁဵတ်းသၢင်ႈ ၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ၵၢၼ်ၸႂ်ႉၶိူင်ႈမႆႉၶိူင်ႈမိုဝ်းၵေႃႈယဝ်ႉ ၵႃႈပဵၼ်လွင်ႈၼမ်ႉၵတ်ႉတၢင်းၶႅၼ်ႇ လွင်ႈလႅတ်း လွင်ႈလၵ်း လွင်ႈဝႆးၼၼ်ႉ တၼ်းပိူၼ်ႈ သေဢမ်ႇၵႃး ပူၼ်ႉပိူၼ်ႈၼိုင်ႈလွင်ႈ ပူၼ်ႉပိူၼ်ႈၼိုင်ႈယၢင်ႈ ပူၼ်ႉပိူၼ်ႈၼိုင်ႈမဵဝ်းၼႃႇ တႃႇသေႇၵူႈမဵဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 49 ၼႆႉ လီတႄႉတႄႉၶႃႈၼႃႇ။ ပေႃးဝႃႈႁႂ်ႈလီလိူဝ်ၼႆႉၵေႃႈ လူဝ်ႇလႆႈပဵၼ် 549 ၼႃႇ 549 549 ဢလူဝ်း ၶႅမ်ႉထူၼ်ႈၼႃႇ။ ပေႃးဝႃႈ 549 ၼႆႉၼႃႇ 945 ၼႆၵေႃႈလႆႈၶႃႈ။ 945 ၼႆၵေႃႈလႆႈယူႇၼႃႇ။ ၼႃႇ 945 ၼႆၵေႃႈလႆႈယူႇၶႃႈၼေႃႈ။ မၼ်းၶႅမ်ႉၼႃႇၶႃႈ မၼ်းလီၼႃႇ။ ပေႃးၽႂ်ၶႂ်ႈလၵ်းလႅမ် ပေႃးၽႂ်ၶႂ်ႈပဵၼ်ၵူၼ်းမီးလွင်ႈၶိုတ်းၵၢပ်ႈပၢၼ်မႂ်ႇ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ပေႃးၽႂ်ၶႂ်ႈပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ၶႂ်ႈပဵၼ်ၵူၼ်းလၵ်းၵူၼ်းလႅတ်းလိူဝ်ၵဝ်ႇ ၵူၼ်းဢၼ်ဝူၼ်ႉဝႆးလိူဝ်ၵဝ်ႇ လၢတ်ႈဝႆးလိူဝ်ၵဝ်ႇ ႁဵတ်းဝႆးလိူဝ်ၵဝ်ႇ ၵၢၼ်ပူၵ်းပွင်ၽဝ ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ ၵူႈသမ်ႇသႅၼ်းပိူင် ႁႂ်ႈတူဝ်တွၼ်း ၶိုတ်းၵၢပ်ႈၶိုတ်းပၢၼ်လိူဝ်ၵဝ်ႇ ဝႆးလိူဝ်ၵဝ်ႇ ၵျႃႉလိူဝ်ၵဝ်ႇ တူဝ်တွၼ်းလိူဝ်ၵဝ်ႇ လၵ်းလႅမ်လိူဝ်ၵဝ်ႇ ၼမ်ႉၵတ်ႉတၢင်းၶႅၼ်ႇ တူဝ်တွၼ်းလိူဝ်ၵဝ်ႇ ပေႃးၽႂ်ၶႂ်ႈလူဝ်ႇၸိူင်ႉၼၼ်ၵေႃႈ ၸႂ်ႉတူဝ်ၼပ်ႉ 4994။ ဢၼ်မႃးလေႃးထႅင်ႈ ဢၼ်လီလိူဝ်ပိူၼ်ႈၵေႃႈပဵၼ် 549 549 549 945 945 ၵႃႈၼႆႉၶႃႈ။ ၶႅမ်ႉထူၼ်ႈဢဝ်ၶႃႈ ပေႃးလႆႈၸႂ်ႉ ပေႃႈမႄႈပီႈၼွင်ႉၶဝ် ၸင်ႇဝႃႈႁၼ်တူဝ်ၼပ်ႉလီလီၵေႃႈ ဢဝ်မႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ႁႂ်ႈလႆႈႁူႉတီႈပွင်ႇမၼ်း ႁႂ်ႈဢဝ်ၵႂႃႇၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ ပုၼ်ႈတႃႇၽဝၸၢတ်ႈပၢၼ်သူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ် ၶိုတ်းၵၢပ်ႈၶိုတ်းပၢၼ် မၢၵ်ႈမီးပဵၼ်သထေးလူင် ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ တူၺ်းတူဝ်ၼပ်ႉ လႄႈ ၶၢႆတူဝ်ၼပ်ႉ တူၺ်းမၢႆၸၢၵ်ႈလၢတ်ႈ ၶၢႆမၢႆၸၢၵ်ႈလၢတ်ႈဢၼ်လီၼေႃႈ ဢၼ်လီ မၢႆၸၢၵ်ႈလၢတ်ႈလီ မီးငိုၼ်းမီးၶမ်း မၢႆၸၢၵ်ႈလၢတ်ႈလီ ႁႃငိုၼ်းငၢႆႈ မၢႆၸၢၵ်ႈလၢတ်ႈလီ မီးငိုၼ်းမီးၶမ်း မၢႆၸၢၵ်ႈလၢတ်ႈလီ ႁႃငိုၼ်းလႆႈငၢႆႈၼေႃႈ မၢႆၸၢၵ်ႈလၢတ်ႈလီ ႁႃငိုၼ်းလႆႈငၢႆႈၶႃႈ။ ပေႃးၽႂ်ၸႂ်ႉမၢႆၸၢၵ်ႈလၢတ်ႈလီ လီၵူႈမဵဝ်းၶႃႈ။ မၢႆၸၢၵ်ႈလၢတ်ႈလီ ႁႃငိုၼ်းငၢႆႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။